မွၵ်ႇၵွၼ်ႇ တေဢဝ်ႁိူၼ်းလင်ၼႆႉ မႃးၽၢၵ်ႇပၼ် ဢူၺ်းၵေႃႉပီႈၼွင်ႉၶဝ်ၶႃႈ။ ပေႃးဝႃႈႁဝ်းၶႃႈ ၶဝ်ႈမႃးၼႂ်းဝၢင်းယဝ်ႉၼႆၸိုင် တေလႆႈႁၼ်ဝၢင်းမၼ်းၵႂၢင်ႈလီတႄႉၶႃႈၼေႃႈ။ တေပေႃးဝႆႉတႃႇၵႃး သီႇႁႃႈလမ်းၵွၼ်ႇၶႃႈဢေႃႈ။ ပေႃးဝႃႈႁဝ်းၶႃႈ ၶဝ်ႈမႃးၼႂ်းႁိူၼ်းၼႆၵေႃႈ တေလႆႈႁၼ်ႁွင်ႈၶၢမ်ႇၶႅၵ်ႇ ႁဵတ်းဝႆႉၵႂၢင်ႈလီတႄႉယဝ်ႉၶႃႈ။ ယဝ်ႉၵေႃႈ ၼႂ်းမၼ်းတေမီးႁွင်ႈၼွၼ်းသၢမ်ႁွင်ႈၼႆၶႃႈၼေႃႈ။ ၽၵ်းတူမၼ်းတင်းသဵင်ႈၵေႃႈ တေၸႂ်ႉမႆႉဝႆႉၼႆၶႃႈ။ ႁိူၼ်းလင်ၼႆႉ ၸဝ်ႈမၼ်းတေသႂ်ႇၸုၺ်ႇဝႆႉတင်းမူတ်းယဝ်ႉၶႃႈၼႃႇ။ ယဝ်ႉၵေႃႈ ဢႅၵ်ႉသႅတ်ႉသရီႇ ၸိူဝ်းၼႆႉၼႆၸိုင် မိူၼ်ၼင်ႇပီႈၼွင်ႉႁဝ်းၶဝ်ႁၼ်ယူႇၼႆႉၶႃႈၼႃႇ၊ ၵူႈၵေႃႈတေပဵၼ်မႆႉ ယဝ်ႉၵေႃႈတေမီးပႃးတူႈၶူဝ်း ၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈတေမီးပႃးၼမ်ႉမေႃႇဢဝူၺ်ႇသီးၵွၼ်ႇၶႃႈဢေႃႈ။ ပေႃးဝႃႈႁဝ်းၶႃႈၼပ်ႉငိုၼ်း ၵႃႈၶၼ်တေႃႈလဵဝ်ၼႆၸိုင် သၢင်ႈႁိူၼ်းလင်ၼႆႉ တေမူတ်းယူႇမွၵ်ႈ 2000 ၸိူဝ်းၼႆႉၶႃႈၼႃႇ။ လိူဝ်သေၼႆႉဢမ်ႇၵႃး ပေႃးဝႃႈႁဝ်းၶႃႈၶဝ်ႈမႃးတၢင်းၼႂ်းသိုင်ႇၾႆးၼႆႉၵေႃႈ တေလႆႈဝႃႈႁဵတ်းဝႆႉၶႅမ်ႉၶႅမ်ႉယဝ်ႉၶႃႈ။ တၢင်းၵႂၢင်ႈဝၢင်းႁိူၼ်းလင်ၼႆႉ တေမီး 50 ပၼ်ႇမူၼ်း တေလိူဝ်ဢိတ်းဢိတ်းၶႃႈဢေႃႈ။ တီႈမၼ်းတႄႉၵေႃႈ တေမီးၼႂ်းပွၵ်ႉ 5 တူင်ႇဝဵင်းတၢင်ႉယၢၼ်းၼႆႉၶႃႈ။ ၵႃႈၶၼ်ဝၢင်းႁိူၼ်းမၼ်းလၢႆလၢႆၵူၺ်းၵေႃႈ တေတူၵ်းယူႇ 2000 ပၢႆယဝ်ႉၶႃႈ။ ယွၼ်ႉၼၼ်လႄႈ ၸဝ်ႈၶွင်မၼ်းတေယွၼ်းဝႆႉ 4200 ၼႆၶႃႈၼေႃႈ။ သင်ၸိူဝ်ႉဝႃႈပီႈၼွင်ႉၶဝ်သူၼ်ၸႂ်ႁိူၼ်းလင်ၼႆႉၼႆၸိုင် ၵပ်းသိုပ်ႇတိတ်းတေႃႇမႃးလႆႈတီႈၸုမ်းလိၼ်မႂ်ႇမၢၵ်ႇၵွၼ်ႇၶဝ်လႆႈယူႇၶႃႈ။ မႂ်ႇသုင်ၶႃႈ။